မႂ်ႇသုင် ပီႈၼွင်ႉဢူၺ်းၵေႃႉႁဝ်းၶႃႈ ၼႂ်းဢွၼ်ႇလၢႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်တင်းၶႃႈႁဝ်း ၸၢႆးပူႇၶမ်းထႅင်ႈၶႃႈ ပီႈၼွင်ႉၼေႃႈ။ မိူဝ်ႈၼႆႉတႄႉ တေဢွၼ်ပီႈၼွင်ႉႁဝ်းၶႃႈ ၶဝ်ႈၵႂႃႇလႄႇ ဝၢၼ်ႈတူၼ်ႈၵႅင်း ထုင်ႉပၢင်လႅင်းသႂ်ၼႆၶႃႈ ပီႈၼွင်ႉၼေႃႈ။ ၵူၺ်းၵႃႈဝႃႈ ၸူဝ်ႈၵႃႈႁဝ်းၶႃႈ ပႆႇႁွတ်ႈဝၢၼ်ႈတူၼ်ႈၵႅင်းၼႆႉၼႆ ႁဝ်းၶႃႈတေဢွၼ်ပီႈၼွင်ႉႁဝ်းၶႃႈ တူၺ်း ထုင်ႉၼႃးႁၢင်ႈလီဢွၼ်ႇမိူင်းတႆးႁဝ်းၶႃႈ ထုင်ႉပွတ်းပၢင်လႅင်းသႂ် ဝၢၼ်ႈတူၼ်ႈၵႅင်းၼႆၶႃႈ ပီႈၼွင်ႉၼေႃႈ။ ၵေႃႈ ထုင်ႉၼႃးပိူၼ်ႈၵေႃႈ ႁၢင်ႈလီတႄႉတႄႉ။ ပေႃးဝႃႈႁဝ်းၶႃႈတူၺ်းၵႂႃႇ ၽၢၵ်ႇပုၼ်ႉတူင်ႈၼႃးၵေႃႈ တေလႆႈႁၼ်လွႆလူင်သွမ်ႇသွမ်ႇ ႁႂ်ႈလွမ်ႉႁွပ်ႈဝႆႉ ထုင်ႉတူင်ႈၼႃးပိူၼ်ႈၼႆၶႃႈ ပီႈၼွင်ႉ။ တေလႆႈဝႃႈ ႁၢင်ႈလီသုတ်းသၢႆႁူသၢႆတႃတႄႉတႄႉၶႃႈ ပီႈၼွင်ႉၼေႃႈ။ ပေႃးႁဝ်းၶႃႈမႃးႁွတ်ႈၶၢဝ်းႁိုဝ် ၶၢဝ်းၶဝ်ႈၶဵဝ်ၼႆ ၼိုင်ႈၶႅၼ်းတေႁၢင်ႈလီထိုင်တၢၼ်ႇႁိုဝ်ၶႃႈၼေႃႈ။ တူၼ်ႈမၢၵ်ႇႁႅင်ႈၶူမ် မၢၵ်ႇႁႅင်ႈၶူင်း တီႈမီးယူႇႁိမ်းၽင်ႇတၢင်းၼႆႉလႄႈ ႁဝ်းၶႃႈၵေႃႈ မႃးဝႄႉၵဵပ်းဢဝ်ၶႃႈ ပီႈၼွင်ႉၼေႃႈ။ ၵေႃႈ မၢၵ်ႇႁႅင်ႈၶူမ် မၢၵ်ႇႁႅင်ႈၶူင်းၼႆႉၵေႃႈ တေဢွၵ်ႇႁင်းၵူၺ်း ၸွမ်းၽင်ႇတၢင်းၼႆႉၶႃႈ ပီႈၼွင်ႉ။ ႁၢင်ႈလီၼႃႇၶႃႈ မၢၵ်ႇမၼ်းၵေႃႈ ပူင်းလီၼႃႇၶႃႈ။ ယွၼ်ႉဝႃႈ လႅပ်ႈတေဢမ်ႇမီးၵူၼ်းၵဵပ်းၵိၼ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵႆဝၢၼ်ႈဢိတ်းဢိတ်းၶႃႈၼေႃႈ။ ၼႆႉၶႃႈ မီးယူႇၸွမ်းၶႅပ်ႇၼႃးပိူၼ်ႈၼႆႉၶႃႈ ပီႈၼွင်ႉၼေႃႈ။ မၢၵ်ႇႁႅင်ႈၶူမ်ၼႆႉၵေႃႈ မၢင်တီႈမၢင်ပွတ်းၼႆႉၵေႃႈ ႁႃၵိၼ်ယၢပ်ႇယူႇၶႃႈ ပီႈၼွင်ႉ။ ၼႆႉသမ်ႉဢွၵ်ႇၵူၺ်းယူႇၸွမ်းၶႅပ်ႇတၢင်းၼႆလႄႈ တေလႆႈဝႃႈ သၢင်ႇထုၵ်ႇပုၼ်ႈတႃႇၵူၼ်းၵႂႃႇၶၢဝ်းတၢင်းၶဝ်တႄႉတႄႉၶႃႈၼေႃႈ။ မႃးဝႄႉၵိုတ်းဢဝ် ႁႂ်ႈၼႆၵေႃႈ ဢဝ်ပူၼ်ႉမိူဝ်းႁိူၼ်းၵႂႃႇၵေႃႈ ဢမ်ႇလႆႈသိုဝ်ႉသဵင်ငိုၼ်းသင်ၶႃႈ ပီႈၼွင်ႉၼေႃႈ။ ၼႆႉၶႃႈ မႃးတင်းမၢၵ်ႇႁႅင်ႈၶူမ် တင်းမၢၵ်ႇႁႅင်ႈၶူင်း မီးၸွမ်းၵၼ်မူတ်းၶႃႈ ပီႈၼွင်ႉ။ မီးယူႇႁိမ်းၶႅပ်ႇၼႃးပိူၼ်ႈၼႆႉၶႃႈၼေႃႈ။ မၢၵ်ႇမၼ်းၵေႃႈ ပူင်းလီၼႃႇၶႃႈ။ ဝၢႆးသေႁဝ်းၶႃႈ ၵဵပ်းမၢၵ်ႇႁႅင်ႈၶူမ် မၢၵ်ႇႁႅင်ႈၶူင်းယဝ်ႉ ႁဝ်းၶႃႈၵေႃႈ သိုပ်ႇၶၢဝ်းတၢင်းၵႂႃႇထႅင်ႈ တႃႇတေထိုင်ဝၢၼ်ႈတူၼ်ႈၵႅင်း ဢၼ်ဝႃႈၼၼ်ႉၵေႃႈ လႆႈလတ်းၶၢမ်ႈတူင်ႈၼႃးၵႂႃႇ ပဵၼ်ဢမ်ႇႁူႉတႃႇလၢႆတူင်ႈၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပေႃးမႃးတူၺ်းၼႂ်းသူၼ်ၼႃးပိူၼ်ႈၼႆႉၵေႃႈ တေလႆႈဝႃႈ ႁၢင်ႈလီတႄႉတႄႉၶႃႈ။ ၵမ်ႈၽွင်ႈၵေႃႈ ဢဝ်ၼႃးႁႄႉယႃႉ ႁဵတ်းသူၼ်ၶဝ်ႈၵၢပ်ႇဝႆႉၼႆၶႃႈ။ ၵမ်ႈၽွင်ႈၵေႃႈထႆယဝ်ႉ ၵမ်ႈၽွင်ႈၵေႃႈ ပႆႇလႆႈထႆၶႃႈ ပီႈၼွင်ႉၼေႃႈ။ မၢင်တီႈ မၢင်တီႈၵေႃႈ တေပဵၼ်မီးၼမ်ႉၵႂႃႇယဝ်ႉ ၼႆၶႃႈ။ ပေႃးႁဝ်းမႃးတူၺ်းၼႂ်းပၢင်လႅင်းသႂ်ၼႆႉ တေလႆႈႁၼ်ၵွင်းမူးလူင် ႁၢင်ႈလီဢၼ်ၼိုင်ႈ ၶၢဝ်ၶၢဝ်သူႇယႂ်ႇယႂ်ႇ မီးယူႇၼႂ်းပၢင်လႅင်းသႂ်ၼႆႉၶႃႈ ပီႈၼွင်ႉ။ ဝၢႆးသေႁဝ်းၶႃႈ ပူၼ်ႉပၢင်လႅင်းသႂ်မႃးထႅင်ႈ တီႈႁိမ်းဝၢၼ်ႈတူၼ်ႈၵႅင်းၼႆႉ ႁဝ်းၶႃႈသမ်ႉတေမႃးၺႃးသႂ်ႇထႅင်ႈ ၵွင်းမူးၶမ်းၼႆႉၶႃႈ ပီႈၼွင်ႉၼေႃႈ။ ၵွင်းမူးၶမ်းၼႆႉၵေႃႈ ပဵၼ်ၶဝ်ပေႃႈ ၵမ်ႈၽွင်ႈၵေႃႈဝႃႈ ပဵၼ်ၵွင်းမူး ဢမ်ႇမီးၵွင်ႉငဝ်းၼႆႉၶႃႈၼေႃႈ။ ၵေႃႈပဵၼ်ၵွင်းမူးထွတ်ႈ ၵွင်းမူးမျၢတ်ႈဢၼ်ၼိုင်ႈၼႆႉ သင်ဝႃႈမႃးႁွတ်ႈ ၸိူဝ်းဝၢၼ်ႈတူၼ်ႈၵႅင်း ထုင်ႉပၢင်လႅင်းသႂ်ၼႆႉၵေႃႈ ယႃႇပေႁႂ်ႈလႆႈလုတ်ႇလႆႈႁၢမ်း လႆႈလူႇ တႃႇတေလူႇတေတၢၼ်း တေဝႆႈတေသႃၼႆႉၶႃႈ ပီႈၼွင်ႉၼေႃႈ။ ၼႆႉၶႃႈ တေပဵၼ်ၵွင်းမူးၵဝ်ႇၵႄႇ ပၢၼ်ၵူႈပွၵ်ႈၶႃႈၼေႃႈ။ ၵမ်ႈၽွင်ႈၵေႃႈ တေမီးၵေႃႇၵုမ်းလုမ်းလႃးဝႆႉၶိုၼ်း ၵမ်ႈၽွင်ႈၵေႃႈ ဢမ်ႇပႆႇလႆႈၵေႃႇၵုမ်းလုမ်းလႃးၶႃႈ ပီႈၼွင်ႉၼေႃႈ။ ၵွပ်ႈပိူဝ်ႈဝႃႈ မၼ်းၼမ်ၼႃႇၶႃႈ မၼ်းမီးပဵၼ် ဢမ်ႇႁူႉတႃႇလၢႆသူႇၶႃႈ ပီႈၼွင်ႉၼေႃႈ။ ၼႆႉၶႃႈ ပေႃးမႃးတူၺ်းၼႆႉၵေႃႈ မၼ်းၵဝ်ႇၵႄႇႁႅင်းၼႃႇၶႃႈၼေႃႈ။ ႁွႆးမိုဝ်းပဵၼ်ႁွႆးမိုဝ်းၵူၼ်းၵူႈပွၵ်ႈၶဝ်ၵေႃႇၵုမ်းႁဵတ်းဝႆႉၶႃႈ ပီႈၼွင်ႉၼႆႉၶႃႈ။ ပေႃးတူၺ်းၵႂႃႇတၢင်းသၢႆႉတၢင်းၶႂႃၵေႃႈ ပဵၼ်ၵွင်းမူးလၢႆလၢႆၶႃႈ ပီႈၼွင်ႉၼေႃႈ။ ၵွင်းမူးၶမ်း တီႈဝၢၼ်ႈတူၼ်ႈၵႅင်းၼႆႉၶႃႈၼေႃႈ ၵေႃႈပဵၼ်ၵွင်းမူးဢၼ်ၸိုဝ်ႈသဵင်လိုဝ်းလင်ဝႆႉ တီႈၼိုင်ႈၶႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉၶႃႈ မႃးႁွတ်ႈမႃးထိုင်ၼႆၵေႃႈ ယႃႇလိုမ်းမႃးလူႇမႃးဝႆႈၶႃႈၼေႃႈ။ ၼႆႉၶႃႈ သပၢႆးလီၼႃႇၶႃႈ။ ႁဝ်းၶႃႈၵေႃႈ မႃးဝႄႉလူႇဝႄႉတၢၼ်းဝႄႉဝႆႈသေ ပေႃးဝႃႈႁဝ်းၶႃႈလူႇယဝ်ႉတၢၼ်းယဝ်ႉၼႆၵေႃႈ ႁဝ်းၶႃႈသမ်ႉတေဢွၼ်ၵၼ်ၶဝ်ႈၵႂႃႇလႄႇတူၺ်းၼႂ်းဝၢၼ်ႈတူၼ်ႈၵႅင်းၼႆၶႃႈၼေႃႈ။ ၵူၺ်းၵႃႈ ၸူဝ်ႈပႆႇႁွတ်ႈဝၢၼ်ႈတူၼ်ႈၵႅင်းၼႆႉ ႁဝ်းၶႃႈၵေႃႈ မႃးဝႄႉလူႇဝႄႉဝႆႈတီႈၵွင်းမူးၶမ်းၼႆႉၵွၼ်ႇ ဢွၼ်တၢင်းၼႆၶႃႈ ပီႈၼွင်ႉၼေႃႈ။ လုမ်းလႃးမႄႈတႃသီၶမ်း ပေႃးႁိူဝ်ႈပေႃးလိူင်ဝႆႉၶႃႈ ပီႈၼွင်ႉၼေႃႈ။ ၼႆၶႃႈ သပၢႆးတႃ ႁၢင်ႈလီတႃတႄႉတႄႉဝႃႈဝႃႈၶႃႈ။ ၼွင်ႉမူႇၼႃႇ မႃးလဵၼ်ႈၼွင်ႉၶႃႈဝႃႈ ၵႂႃႇလႂ်မႃးၶႃႈၼၼ်ႉ။ ဢေႃႈ ၼႆႉၼႆႉ လူင်မီးဝူဝ်းဢေႈ။ ဢေႃႈ မီးလေႃႉဝူဝ်းဢေႈ။ ၸႂ်ႈဢေႃႈ ဝူဝ်းပီးလီၼႃႇၶႃႈၼေႃႈ။ ၼႃႇ ဝူဝ်း လေႃႉဝူဝ်း ၸမ် ယႃႇၵႂႃႇၸမ် ၼႆႉမၼ်း ယႃႇ ၵႂႃႇလဵင်ႉၵႆႇၶႃႈၼၼ်ႉ။ ၵႆႇၵေႃႈ မႃးလဵင်ႉတူဝ်ၼႃႈၼႆႉ။ ဢေႃႈ။ တေပဵၼ်လေႃႉဝူဝ်းလီ ႁၢင်ႈလီတႄႉတႄႉၶႃႈ။ ဝူဝ်းၵေႃႈမီး။ လေႃႉဝူဝ်းၶႃႈ။ ၼႃႇ ဝူဝ်းပီးလီၼႃႇ ဝူဝ်းပီးၼႃႇၼေႃႈ။ ဝူဝ်းပီး။ ဝူဝ်းပီး။ ၼႆႉမၼ်းမႃး။ ယႃႇလမ်းလူး ယႃႇလမ်း။ လိူင်ႇၼႃႇတႄႉၼေႃႈ။ ဢူဝ်း ၵေႃႈပီးဝႃႈ ပီးၼုမ်ႇဢႃႈၼုမ်ႇ။ ယိူင်ႈလိူင်ႇၼႃႇ ၶႂ်ႈၼႃႇ ပီးလီၼႃႇၼေႃႈ။ ဢေႃႈ ၸမ်ပေႃးယိူင်ႈ ပေႃးလိူင်ႇ ပီးဝႃႈပီးၼေႃႈ။ ဢူဝ်း ဝၢၼ်ႈတူၼ်ႈၵႅင်းၼႆႉၵေႃႈ တေလႆႈဝႃႈပဵၼ်ဝၢၼ်ႈဢွၼ်ႇဢၼ်ၼိုင်ႈ တီႈလီ တီႈမီးၸေးၵူႈမဵဝ်းၶႃႈၼေႃႈ။ ပဵၼ်ဝၢၼ်ႈဢၼ်မီးတၢင်းသိူဝ်းၸႂ် လီယူႇလီသဝ်းတီႈၼိုင်ႈၶႃႈ။ လုၵ်ႈဢွၼ်ႇၶဝ်ၼႆႉၵေႃႈ ၵိုၵ်းလဵၼ်ႈၶႃႈ ပီႈၼွင်ႉၼေႃႈ။ ၼႂ်းဝဵင်းၼႆႉၵေႃႈ မီးတင်းပဵတ်း တင်းၵႆႇ တင်းဝူဝ်း တင်းဢီႈသင်လႄႈ မၼ်းပဵၼ်ၸွမ်းသၽႃႇဝ လီမူၼ်ႈလီသိူဝ်းလီမိုတ်ႈ လီယူႇလီသဝ်းတႄႉတႄႉဝႃႈဝႃႈၶႃႈ ပီႈၼွင်ႉ။ ၸွမ်းႁိမ်းႁိူၼ်း ၽၢႆႇတၢင်းလင်ႁိူၼ်း သမ်ႉတေမီးႁွင်ႈၼမ်ႉဢွၼ်ႇလဵၵ်ႉလဵၵ်ႉလႆဝႆႉလႄႈ ၼမ်ႉတႃႇၸႂ်ႉတႃႇသွႆၵေႃႈ ဢမ်ႇလႆႈမႆႈၸႂ်သင်ၶႃႈၼေႃႈ။ ပဵတ်းဢွၼ်ႇၶဝ်ၵေႃႈ လုၺ်းလဵၼ်ႈယူႇၼႂ်းၼမ်ႉၼႆႉ ႁႃၵိၼ်ပႃ ၸွမ်းသၽႃႇဝၶွင်ၶဝ် လီမူၼ်ႈလီသိူဝ်းဝႆႉတႄႉတႄႉၶႃႈၼေႃႈ။ လႄႇလဵပ်ႈတူၺ်းၸွမ်းၼႂ်းဝၢင်းႁိူၼ်းယဝ်ႉ ၸဝ်ႈႁိူၼ်းၵေႃႈ သမ်ႉႁွင်ႉႁဝ်းၶႃႈ ၵိၼ်ၶဝ်ႈၼႆ ႁဵတ်းၶဝ်ႈႁဵတ်းၽၵ်းမႃးလဵင်ႉလႄႈၼႆ ၵေႃႈပဵၼ်ဢၼ်ယိၼ်းၸူမ်းၸဝ်ႈႁိူၼ်းၶႃႈ ၸူမ်းသိူဝ်းႁပ်ႉတွၼ်ႈႁဝ်းၶႃႈတႄႉတႄႉၶႃႈၼေႃႈ။ ပီႈၼွင်ႉပိူၼ်ႈ ပီႈၼွင်ႉၸဝ်ႈႁိူၼ်းၵေႃႈ ၸႂ်လီတႄႉတႄႉၶႃႈၼေႃႈ။ မႃးႁဵတ်းၶဝ်ႈၽၵ်းလဵင်ႉႁဝ်းၶႃႈ မႃးလႄႇၵေႃႈဝႃႈ ပေႃးဝႃႈပႆႇၵိၼ်ၶဝ်ႈၵေႃႈ ပႆႇၵိၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ဢွၼ်ၵၼ်ၵိၼ်ၶဝ်ႈႁေ ၶဝ်ႈၽၵ်းၵေႃႈ ဝၢၼ်တႄႉတႄႉၶႃႈ ပီႈၼွင်ႉၼေႃႈ။ တေပဵၼ်ၶဝ်ႈၼႃး ဢၼ်ပိူၼ်ႈၽုၵ်ႇဢဝ်ဢွၵ်ႇႁင်းၵူၺ်းၼႂ်းၼႃးပိူၼ်ႈလႄႈ ၶဝ်ႈၵေႃႈ ႁွမ်ႁွမ်ဢုၼ်ႇဢုၼ်ႇ ၽၵ်းၵေႃႈ ဢုၼ်ႇဢုၼ်ႇမႆႈမႆႈ လႅပ်ႈၵၼ်လီၼႃႇၶႃႈ ပီႈၼွင်ႉၼေႃႈ။ ႁဝ်းၶႃႈၵေႃႈ ၵိၼ် ဢွၼ်ၵၼ်ၵိၼ်ၶဝ်ႈႁေ ႁင်းၽႂ်ႁင်းမၼ်းၶႃႈ ပီႈၼွင်ႉၼေႃႈ။ ၵိၼ်ၶဝ်ႈႁေ ဝၢႆးသေ ႁဝ်းၶႃႈၵိၼ်ၶဝ်ႈယဝ်ႉၼေႃႈ တေဢွၵ်ႇၶၢဝ်းတၢင်းမိူဝ်းၼႆႉ ၸူဝ်ႈဢမ်ႇပႆႇမိူဝ်းၼႆႉ တေဢွၼ်ပီႈၼွင်ႉႁဝ်းၶႃႈ လႄႇတူၺ်းၸွမ်းဝၢင်းႁိူၼ်းၼႆႉ ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၼေႃႈ။ ပုၼ်ႈတႃႇလုၵ်ႈဢွၼ်ႇတႄႉ မီးတၢင်းသိူဝ်းၸႂ် ဢၼ်လႆႈလဵၼ်ႈၸွမ်းသၽႃႇဝ လမ်းၵႆႇလမ်းပဵတ်းၶႃႈ ပီႈၼွင်ႉ။ ၵႂႃႇလမ်းၺႃးၵႆႇမႄႈလုၵ်ႈဢွၼ်ႇလႄႈ ၵႆႇမႄႈလုၵ်ႈဢွၼ်ႇၵေႃႈ ပေႃးၶႂ်ႈၸႃႉၶႃႈၼေႃႈ ပီႈၼွင်ႉၼေႃႈ ၼႆၶႃႈ။ တၢင်းလင်ႁိူၼ်းသမ်ႉ တေမီးပဵတ်းဢွၼ်ႇၶဝ် လဵၼ်ႈၸွမ်းၼႂ်းၼမ်ႉလႄႈ ၼႆႉပဵၼ်ဢၼ်သိူဝ်းၸွမ်းသၽႃႇဝယူႇတႄႉတႄႉၶႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၵျိူၵ်ႈၶလိပ်ႉဝီႇတီႇဢူဝ်ႇ ဢၼ်ႁဝ်းၶႃႈႁဵတ်းလူင်းၼႆႉၼႆ ၶႅၼ်းတေႃႈ ယႃႇလိုမ်း ၸွႆႈၵူတ်းလၢႆႉ ၵူတ်းသျႄး ၸွႆႈတိတ်းတၢမ်းဝႆႉၶႃႈ ပီႈၼွင်ႉၼေႃႈ။ သင်ဝႃႈမီးၶလိပ်ႉမႂ်ႇၶလိပ်ႉၼႃႈမႃးၼႆ တေဢမ်ႇလႆႈလုတ်းႁၢမ်းၵၼ်ၶႃႈ ပီႈၼွင်ႉၼေႃႈ။ မႂ်ႇသုင်တင်းသဵင်ႈၶႃႈ။ ပုၼ်ႈတႃႇၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉ။ မႂ်ႇသုင်ၵူႈၵေႃႉၶႃႈ။